မၼ်းပႃးလူၺ်ႈၵမ်ႇၸတႃႇတႆးႁဝ်းႁိုဝ် ဢမ်ႇၼၼ်ၵေႃႈ ပႃးလူၺ်ႈၵမ်ႇၵျၢမ်ႇမႃႇ ၵမ်ႇၸတႃႇ ၵုၼ်ၵမ်ႇၽႃႇလူင်ၼႆႉႁိုဝ်။ ယူႇယူႇၵႂႃႇ ၶုၵ်းၸႂ်လႆႈၶေႃႈၵႂၢမ်းၸဝ်ႈၶုၼ်သႃႇ မိူဝ်ႈဝၼ်းထီႉ 8 8 လိူၼ် မိူဝ်ႈပီ 1988 ၵူၼ်းမိူင်းမၢၼ်ႈ မိူင်းႁူမ်ႈတုမ် လုၵ်ႉၶိုၼ်ႈၼႄၵၢင်ၸႂ် ပျႃႉသၼႃႇတူဝ်မိူင်း ၸဝ်ႈၶုၼ်သႃႇလၢတ်ႈဝႃႈ လီသေလၢႆၶၢဝ်းယၢမ်းၼႃႇ ပုၼ်ႈတႃႇမိူင်းတႆးႁဝ်း ဝႃႈၼႆ။ ဝၼ်းထီႉ 28 4 လိူၼ် 1986 ၸဝ်ႈၶုၼ်သႃႇ ထၢမ်ၵၢင်ၸႂ်သိုၵ်းႁၢၼ် ဢိၵ်ႇၽူႈမီးၸၼ်ႉ ၼႂ်းတပ်ႉသိုၵ်းဝႃႈ မိူဝ်ႈလဵဝ် သိုၵ်းမၢၼ်ႈတေၸႅၵ်ႇဢဝ် လွၵ်ႉၸွၵ်ႇပဵၼ်တွၼ်ႈလိၼ် ထၼုယဝ်ႉ။ ၸွင်ႇႁဝ်းတေပၼ်လႆႈ။ လုၵ်ႈတပ်ႉတင်းသဵင်ႈတွပ်ႇဝႃႈ ဢမ်ႇပၼ်လႆႈၶႃႈ ၼႆယဝ်ႉ။ မိူဝ်ႈဝၼ်းထီႉ 8 8 လိူၼ် ပီ 1988 ၵူၼ်းမိူင်းမၢၼ်ႈ မိူင်းႁူမ်ႈတုမ် ပျႃႉသၼ်ႇတတူဝ်မိူင်း ၸဝ်ႈၶုၼ်သႃႇလၢတ်ႈဝႃႈ လီသေလၢႆၶၢဝ်းယၢမ်းတႄႉယဝ်ႉ ပုၼ်ႈတႃႇမိူင်းတႆးႁဝ်း ဝႃႈၼႆ။ မွၵ်ႈၼႂ်း 8 လိူၼ် ပီ 1989 ၸဝ်ႈၶုၼ်သႃႇသင်ႇပၼ်သိုၵ်းႁၢၼ် ဢိၵ်ႇၽူႈမီးၸၼ်ႉၼႂ်းတပ်ႉဝႃႈ သိုၵ်းႁၢၼ် ဢိၵ်ႇၽူႈမီးၸၼ်ႉႁဝ်းၶဝ် တေဢဝ်ၼႆႉၵႂႃႇဝႆႉသတိလီလီၼႃႈ။ သိုၵ်းမၢၼ်ႈၼႆႉ ၶဝ်ဢဝ်ႁႅင်းသိုၵ်းတိုၵ်းႁဝ်းဢမ်ႇပေႉလႄႈ ၶဝ်တေဢဝ်ၸဝ်ႈငိုၼ်းသႃႇတိုၵ်းႁဝ်းယဝ်ႉ။ ပေႃးသိုၵ်းမၢၼ်ႈဢမ်ႇတိုၵ်းႁဝ်း ဢွၼ်တၢင်း တၵ်းတေဢမ်ႇလႆႈတိုၵ်းသိုၵ်းမၢၼ်ႈ။ သင်ဝႃႈသိုၵ်းမၢၼ်ႈယွၼ်းဢုပ်ႇ တၵ်းတေဢမ်ႇလႆႈဢုပ်ႇသိုၵ်းမၢၼ်ႈ။ ၽႂ်ဢုပ်ႇသိုၵ်းမၢၼ်ႈတၢမ်ႇတၢႆ ငဝ်ႈၸိုင်ႈတေဢုပ်ႇၵူၺ်း ဝႃႈၼႆယဝ်ႉ။ မိူဝ်ႈပီ 1994 ၸဝ်ႈၶုၼ်သႃႇသင်ႇပၼ် လုၵ်ႈတပ်ႉတင်းသဵင်ႈဝႃႈ မိူဝ်ႈလဵဝ် ပၼ်ႁႃယႃႈမဝ်းၵမ် ဢၼ်ဢွၵ်ႇၼႂ်းမိူင်းတႆးႁဝ်း ဢၼ်ဢမေႇရိၵၢၼ်ႇၶဝ် ၼႄးႁဝ်းၵႃႉၶၢႆယႃႈမဝ်းၵမ်ၼၼ်ႉ ၵႄႈၶႆလႆႈယဝ်ႉ။ ၵွပ်ႈၼၼ် ၵူႈတီႈၵုမ်းထိင်းယႃႈမဝ်းၵမ်လီလီ ႁဝ်းၸၢင်ႈလႆႈၶိုၼ်းမိူင်းတႆးႁဝ်း။ ယွၼ်ႉယႃႈမဝ်းၵမ်ၼႆႉၵေႃႈ ၸၢင်ႈပဵၼ်လႆႈ ဝႃႈၼႆ။ ဝၢႆးၼၼ်ႉဢမ်ႇႁိုင် ၸဝ်ႈၶုၼ်သႃႇ ၽၢင်ႉပၼ်လုၵ်ႈတပ်ႉဝႃႈ မိူဝ်ႈလဵဝ် သိုၵ်းယၢင်းသုမ်း ပူဝ်ႇမျႃႉၶဝ် တႅၵ်ႇၵၼ်ယဝ်ႉ။ ၼႂ်းတပ်ႉသိုၵ်းႁဝ်း ၽၢင်ႉၵၼ် ယႃႇႁႂ်ႈလႆႈတႅၵ်ႇၵၼ် မိူၼ်သိုၵ်းယၢင်းၶဝ်တႃႉ ဝႃႈၼႆ။ ၵႂၢမ်းသင်ႇၵမ်းလိုၼ်းသုတ်း ဢၼ်လႆႈငိၼ်း ပီ 1994 ၸဝ်ႈၶုၼ်သႃႇလၢတ်ႈဝႃႈ ၸဝ်ႈႁၢၼ်ၵၼ်းယွတ်ႈၼႆႉ ႁွင်ႉမႃးပၢင်ၵုမ်ငဝ်ႈၸိုင်ႈၵေႃႈဢမ်ႇမႃး၊ ၵွပ်ႈသင်ဢမ်ႇမႃး ထတ်းတူၺ်းလူး ဝႃႈၼႆ။ ၶေႃႈၵႂၢမ်းၸဝ်ႈၶုၼ်သႃႇလၢတ်ႈၼႆႉ တိုၵ်ႉမေႃးဝႆႉၼႂ်းႁူႁဝ်း ယူႇၵူႈၶၢဝ်းယၢမ်း။ ဝၢႆးလႆႈငိၼ်းၵႂၢမ်းၸဝ်ႈၶုၼ်သႃႇ ႁိုင်တၢၼ်ႇတၢၼ်ႇ ႁဝ်းလႆႈႁူပ်ႉၵၼ်တင်းဢူၺ်းၵေႃႉ ဢၼ်ၵႆႉၶဝ်ႈဢွၵ်ႇၸဝ်ႈၵၼ်းယွတ်ႈ။ မၼ်းလၢတ်ႈဝႃႈ ငဝ်းလၢႆးၸဝ်ႈၵၼ်းယွတ်ႈ ဢမ်ႇလီယဝ်ႉၵေႃႉဢိူၺ်း၊ မၼ်းမီးၽႅၼ်ၵွင်လင်ပႅတ်ႈတပ်ႉသိုၵ်းယဝ်ႉ ဝႃႈၼႆ။ ဢမ်ႇႁိုင်ၵေႃႈ ၵၼ်းယွတ်ႈၵႂႃႇတႄႉယဝ်ႉ မိူဝ်ႈႁူဝ်ပီ 1995 ၼၼ်ႉ။ ဢေႃႈ ဢၼ်လိူဝ်လူင်းၸိူဝ်းၼႆႉတႄႉ ၶႃႈၵေႃႈတေဢမ်ႇသိုပ်ႇဢၢၼ်ႇၼႄၶႃႈၼေႃႈ၊ ယွၼ်ႉပိူဝ်ႈဝႃႈ မၼ်းၵဵဝ်ႇၶွင်ႈၵၼ် သိုၵ်းၶူဝ်းၶဵဝ်ႁဝ်းၶႃႈၼေႃႈ၊ ၵမ်းတေဝူၼ်ႉႁၼ်ထိုင်ဝႃႈၶႃႈ ယႃႉၸိုဝ်ႈသဵင်ၵၼ်ၼႆၶႃႈၼေႃႈ။ ၵေႃႈယွၼ်းၵိုတ်းလိုဝ်ႈဝႆႉတီႈၼႆႈၶႃႈ။ ၵေႃႈယုမ်ႇယမ်ဝႃႈ ဢၼ်ၼႆႉၵေႃႈ ႁဝ်းတေႁၼ်လွင်ႈဝၼ်းလင်မႃးဢိတ်းၼႆၶႃႈၼေႃႈ။ ၵေႃႈလိုၼ်းသုတ်းၼႆႉၵေႃႈ မႂ်ႇသုင်တင်းသဵင်ႈၶႃႈ၊ ၽႂ်တႆးႁဝ်း မႂ်ႇသုင်တႄႉတႄႉၶႃႈ။